မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းဢၼ်မီးၸၢဝ်းၶိူဝ်းၼမ်လၢႆ ယူႇႁူမ်ႈႁွမ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ဝၢၼ်ႈမိူင်းဢမ်ႇၵတ်းယဵၼ် ၵူၼ်းမိူင်းၵူႈၸၢဝ်းၶိူဝ်း ဢမ်ႇမီးလွင်ႈထၢင်ႇႁၢင်ႈ ဢမ်ႇမီးလွင်ႈႁူမ်ႇလူမ်ႈ။ တႃႇယူႇႁူမ်ႈၵၼ်ၵႂႃႇလႆႈလူၺ်ႈတၢင်းၵတ်းယဵၼ်ၼၼ်ႉ ၽူႈလူင်ႉလႅၼ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ပေႃးဢၼ်ၶႃႈလဵပ်ႈႁဵၼ်းယူႇၼၼ်ႉၼႆႉ မိူၼ်ၸိူင်ႉၼင်ႇ conflict resolution ၼၼ်ႉၼႃႇၼေႃႈ။ ဢေႃႈ ဢူဝ်ႇၶေႇ။ မိူၼ်ၸိူင်ႉၼင်ႇ လၢႆးၵႄႈလိတ်ႈပၼ်ႁႃၼႆႉ မၼ်းလူဝ်ႇၶဝ်ႈႁႃဢွၼ်တၢင်း ပေႃးယဝ်ႉ လူဝ်ႇထွမ်ႇၵၼ်ၼၼ်ႉၼႃႇၼေႃႈ။ ၶႃႈ။ သူၶႂ်ႈပဵၼ်ဢီႈသင် ႁဝ်းၶႂ်ႈပဵၼ်ဢီႈသင်ၼႆၵေႃႈ ဢၼ်ၼႆႉတႄႉၵေႃႈ မၼ်းတေပဵၼ်ၶၵ်ႉတွၼ်ႈဢွၼ်တၢင်းသုတ်းၼၼ်ႉၼႃႇၼေႃႈ။ မိူၼ်ၸိူင်ႉၼင်ႇ ၵၢၼ်မိူင်း ၶေႃႈတူၵ်းလူင်းၸိူဝ်းၼႆႉ မၼ်းတေပႃးမႃးႁင်းၵူၺ်းမၼ်း ဝၢႆးလင်ၼၼ်ႉၶႃႈၼေႃႈ။ ဢေႃႈ။ ၵွပ်ႈၼၼ်ၶႃႈ ဝူၼ်ႉဝႃႈတႄႉ မၼ်းလူဝ်ႇပဵၼ်ၼႂ်းၵူႈသႅၼ်းသႅၼ်း ၼႂ်းတူင်ႇႁဝ်း လူဝ်ႇၶဝ်ႈႁႃၵၼ် ႁႄႉၵေႃႈလူဝ်ႇဝႄႈ သင်ၸိူဝ်ႉဝႃႈ မၼ်းဢမ်ႇၸႂ်ႈၶၢဝ်ႇဢၼ်တႄႉ ပေႃးယဝ်ႉ မၼ်းတေပဵၼ်ၵၢၼ်လွင်ႈပႅင်းၸင်းၵၼ်ၼႆတႄႉၵေႃႈ ႁဝ်းၶႃႈလူဝ်ႇထတ်းသၢင်လီလီငၢမ်းငၢမ်း ဢေႃႈ ၸင်ႇလႆႈလၢတ်ႈၼၼ်ႉၶႃႈၼေႃႈ။ ႁဝ်းယႃႇပေပဵၼ်ၵူၼ်းဢၼ်ၵႂႃႇပိုၼ်ၽႄႈလွင်ႈပႅင်းၸင်းၼၼ်ႉၶႃႈၼေႃႈ။ တီႈသုတ်းၼႆႉ ႁဝ်းၶႃႈလူဝ်ႇဝႄႈလွင်ႈဢၼ်ၼႆႉၼၼ်ႉၶႃႈၼေႃႈ။ ဢေႃႈ။ ဢေႃႈ ၶႃႈႁၼ်ထိုင်တႄႉ မိူင်းႁဝ်း မိူင်းႁူမ်ႈတုမ်ၼႆႉ မၼ်းမီးၵူၼ်းလၢႆမဵဝ်းလၢႆၸိူဝ်ႉၶိူဝ်းၶႃႈၼေႃႈ။ ဢေႃႈၶႃႈ ၸဝ်ႈၶႃႈ။ တႄႉတႄႉမၼ်းၼႆႉ ဝႃႈႁဝ်းမႃးတူၺ်းၼႂ်းပိုၼ်းၼႆႉ မိူဝ်ႈဢွၼ်တၢင်းၼႆႉ ႁဝ်းယူႇမႃးၸွမ်းၵၼ်ၶႃႈလူး၊ မၼ်းမီးပျႃႉသၼႃႇဢီႈသင်။ ဢေႃႈၶႃႈ။ ၵူၺ်းၵႃႈ လုၵ်ႉမိူဝ်ႈႁဝ်းလႆႈလုတ်ႉလႆႈယေးႁေ ၽၢႆႇသိုၵ်းမၢၼ်ႈၶိုၼ်ႈမႃးၼႆႉ ႁၼ်ထိုင်ဝႃႈ မၼ်းတႅၵ်ႇၵၼ်ၼမ်မႃးတိၵ်းတိၵ်း။ ၼႆႉႁဝ်းၵေႃႈလူဝ်ႇမႃးၶႆႈၸႂ်ဝႃႈ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ႁဝ်းသမ်ႉတႅၵ်ႇၵၼ်၊ ဢေႃႈၶႃႈ။ ႁဵတ်းသင်လႄႈ မိူဝ်ႈလဵဝ်ၼႆႉ ႁဝ်းသမ်ႉႁိမ်ၵၼ်။ ပေႃးမႃးတူၺ်းတႄႉတႄႉၼႆႉ ပဵၼ်ၶႃႈဝႃႈ မၼ်းပဵၼ်ပယောၵပိူၼ်ႈ။ ဢေႃႈၶႃႈ။ ၼင်ႇႁိုဝ်ႁဝ်းတေဢမ်ႇၽွမ်ႉႁူမ်ႈၵၼ် ၼင်ႇႁိုဝ်ႁဝ်းတေဢမ်ႇယူႇၸွမ်းၵၼ်လႆႈ ဢဝ်ဢၼ်ႁဝ်းတႅၵ်ႇပိူင်ႈၵၼ်ၼႆႉ မႃးပဵၼ်လွင်ႈပျႃႉသၼႃႇ။ ၵူၼ်းၵူႈၵေႃႉၼႃႇ ၵူႈၸၢဝ်းၶိူဝ်းၼေႃႈ ၵူႈၽႃႇသႃႇ ၵူႈသႃႇသၼႃႇတင်းသဵင်ႈၼႆႉ ပေႃးဝႃႈၵိူတ်ႇပဵၼ်မႃးၵူၼ်းၼႆႉတႄႉ မၼ်းယူႇၵေႃႉလဵဝ်ဢမ်ႇလႆႈၼႃႇ။ ၶႃႈ။ တွင်ႈယူႇၸွမ်းၵူၼ်းတင်းၼမ်။ ၼင်ႇႁိုဝ်တေလႆႈယူႇၸွမ်းၵူၼ်းတင်းၼမ်လႆႈၼၼ်ႉ ႁဝ်းလူဝ်ႇလႆႈယူႇၸွမ်းပိူင်ၼႃႇ မေႃယွၼ်ႇယၢၼ်ၶဝ်ႈႁႃၵၼ်ၼႃႇ မၼ်းၸင်ႇတေယူႇၸွမ်းၵၼ်လႆႈၼၼ်ႉၼႃႇၼေႃႈ။ ဢေႃႈ။ သင်ဝႃႈၼႂ်းတူင်ႇဝူင်းၵူၼ်းႁဝ်းၼႆႉၼေႃႈ မီးၵၢၼ်ယူႇႁူမ်ႈႁွမ်းၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ်ၼႆတႄႉ တင်ႈတႄႇႁဝ်းဝႃႈ ပၢႆးမၢၵ်ႈမီးၼေႃႈ ပၢႆးပိင်ႇၺႃႇၼေႃႈ ပၢႆးယူႇလီ ၼႂ်းၵၢၼ်တူင်ႇဝူင်းၵူၼ်းၸႃႉၵႂႃႇၸိူဝ်းၼႆႉ မၼ်းတေမေႃဢဝ်ၼမ်ႉၸႂ်ၵၼ် မေႃပိၼ်ႇပၢႆႇၸွႆႈထႅမ်ၵၼ်ႁေၵေႃႈ မၼ်းတေႁႃတၢင်းၶိုၼ်ႈယႂ်ႇၼႃႇ။ ၵွပ်ႈဝႃႈ ႁဝ်းဢမ်ႇမီးတၢင်းတိုၵ်ႉမႆႈႁႅင်းၼၼ်ႉၼႃႇၼေႃႈ။ ႁၼ်ထိုင်ၸိူင်ႉၼၼ်ၶႃႈ။